မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၶႃႈ တေမႃးဢဝ်တၢင်းႁူႉဢွၼ်ႇဢၼ်ၼိုင်ႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈၶႃႈဢေႃႈ။ တၢင်းႁူႉဢၼ်ၼႆႉတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဢပုမ်ႇ မီးၵူၼ်းၸၢႆးဢွၼ်ႇသွင်ၵေႃႉ ၵေႃႉၼိုင်ႈယူႇမိူင်းတၢင်းၸၢၼ်း ၵေႃႉၼိုင်ႈယူႇမိူင်းတၢင်းႁွင်ႇ ၼႆၶႃႈဝႃႈၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈ။ ၼႂ်းမိူင်းတၢင်းၸၢၼ်းၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းဢၼ်ႁႃၵိၼ်လဵင်ႉတွင်ႉ လူၺ်ႈတဵၵ်းၼမ်ႉၶၢႆ။ ၼႂ်းမိူင်းတၢင်းႁွင်ႇၼၼ်ႉၵေႃႈ မီးၵူၼ်းၸၢႆးၵေႃႉၼိုင်ႈ ႁႃၵိၼ်လဵင်ႉတွင်ႉ လူၺ်ႈတဵၵ်းၼမ်ႉၶၢႆမိူၼ်ၵၼ်။ ၵူၺ်းၵႃႈဝႃႈ ၶဝ်သွင်ၵေႃႉၼႆႉ မီးလွင်ႈပႅၵ်ႇပိူင်ႈၵၼ် ၼႂ်းပၢႆးဝူၼ်ႉလႄႈ တၢင်းႁဵတ်းသၢင်ႈ။ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ၵူၼ်းၸၢႆးၵေႃႉဢၼ်ယူႇမိူင်းတၢင်းၸၢၼ်းၼၼ်ႉ တဵၵ်းၼမ်ႉသေ မႃးၶၢႆတီႈၼႂ်းဝဵင်း ၼင်ႇၵႃႈမၼ်းပွင်ပဵၼ်လႆႈ။ ႁဵတ်းၼၼ်ၵူႈဝၼ်း လဵင်ႉဢသၢၵ်ႈသၢႆၸႂ်မၼ်း။ ၵူၼ်းၸိူဝ်းဢၼ်မီးၼမ်ႉဢမ်ႇၵုမ်ႇထူၼ်ႈၸိူဝ်းၼၼ်ႉၵေႃႈ ႁပ်ႉသိုဝ်ႉၼမ်ႉတီႈမၼ်းၸၢႆး။ မၼ်းၸၢႆးၵေႃႈ လႆႈငိုၼ်းၵူႈဝၼ်း တႃႇလဵင်ႉဢသၢၵ်ႈသၢႆၸႂ်မၼ်းၸၢႆးၵႂႃႇ။ မၼ်းၸၢႆးၵေႃႈ ပဵင်းပေႃးႁၢၼ်ႉၸႂ်တီႈၼႆႈသေ ဢမ်ႇၶႂၢၵ်ႈၼႃႈၵၢၼ်ထႅင်ႈ။ ၵေႃႉဢၼ်ပဵၼ်ၵူၼ်းၶၢႆၼမ်ႉ ဝဵင်းတၢင်းႁွင်ႇၼၼ်ႉတႄႉ မၼ်းၸၢႆးမီးတၢင်းဝူၼ်ႉ ဢၼ်ၶိုၵ်ႉၶႅမ်ႉလိူဝ်သေ ၵေႃႉဝဵင်းတၢင်းၸၢၼ်းၼၼ်ႉ မၼ်းၸၢႆးဝူၼ်ႉ တႃႇတေတေႃႇၼမ်ႉမႃးထိုင်တီႈႁိူၼ်းသေ မၼ်းၸၢႆးၶၢမ်ႇသဵင်ႈငိုၼ်း ၶၢမ်ႇသဵင်ႈၶၢဝ်းယၢမ်း ၶၢမ်ႇလူင်းတိုၼ်း ၶၢမ်ႇသဵင်ႈဢဵၼ်ႁႅင်း ၶုတ်းႁွင်ႈၽင်တေႃႉၼမ်ႉ မႃးထိုင်တီႈႁိူၼ်းမၼ်းၸၢႆး။ ၼႂ်းၶၢဝ်းတၢင်း 6 လိူၼ် မၼ်းၸၢႆးဢမ်ႇလႆႈငိုၼ်းသင်။ ဝၢႆးသေမၼ်းၸၢႆး တေႃႇၼမ်ႉလႆႈမႃးထိုင်တီႈႁိူၼ်းယဝ်ႉ တင်ႈတႄႇဢဝ်ဝၼ်းၼၼ်ႉၵႂႃႇတၢင်းၼႃႈ မၼ်းၸၢႆးဢမ်ႇတၢပ်ႈလႆႈႁၢပ်ႇၼမ်ႉ ဢမ်ႇတၢပ်ႈလႆႈႁိူဝ်ႉသင် ၼင်ႇၵႃႈမၼ်းၸၢႆးၶႂ်ႈၶၢႆလႄႈ ၼင်ႇၵႃႈၵူၼ်းၼႂ်းဝဵင်းၶဝ်လူဝ်ႇၼမ်ႉၼၼ်ႉ မၼ်းၸၢႆးၵေႃႈၶၢႆပၼ်လႆႈ တဵမ်တဵမ်ထူၼ်ႈထူၼ်ႈ။ မီးဝၼ်းၼိုင်ႈ ၸၢႆးၵေႃႉဢၼ်ယူႇမိူင်းတၢင်းၸၢၼ်းၼႆႉ ဢမ်ႇယူႇလီ၊ ၵေႃႉဢၼ်ယူႇမိူင်းတၢင်းႁွင်ႇၼႆႉၵေႃႈ ဢမ်ႇယူႇလီမိူၼ်ၵၼ်။ ၵူၺ်းၵႃႈဝႃႈ ၸၢႆးၵေႃႉဢၼ်ယူႇၽၢႆႇတၢင်းၸၢၼ်းၼၼ်ႉ ပေႃးဝႃႈမၼ်းဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁၢပ်ႇၼမ်ႉၶၢႆယဝ်ႉၵေႃႈ မၼ်းၸၢႆးဢမ်ႇမီးငိုၼ်းၶဝ်ႈ ဢမ်ႇၸၢင်ႈလႆႈငိုၼ်းတီႈလႂ်။ ငိုၼ်းၸိူဝ်းဢၼ်ၵဵပ်းႁွမ်ဝႆႉၸိူဝ်းၼၼ်ႉၵေႃႈ ဢမ်ႇလႆႈယူတ်းယႃတူဝ်သေ မီးငိုၼ်းဢွၵ်ႇ ဢမ်ႇမီးငိုၼ်းၶဝ်ႈ ပႅၵ်ႇပိူင်ႈၵၼ် တင်းၸၢႆးမိူင်းတၢင်းႁွင်ႇၼၼ်ႉယဝ်ႉ။ ၸၢႆးမိူင်းတၢင်းႁွင်ႇၼႆႉတႄႉ ဢမ်ႇလႆႈႁဵတ်းၵၢၼ်ၵေႃႈ ငိုၼ်းၶဝ်ႈတိုၵ်ႉမီးယူႇမိူၼ်ၵဝ်ႇ ယွၼ်ႉပိူဝ်ႈဝႃႈ ဢၼ်မၼ်းလူင်းတိုၼ်းဝႆႉၸိူဝ်းၼၼ်ႉ ႁဵတ်းၵၢၼ်ပၼ်မၼ်းႁင်းၵူၺ်း ၼမ်ႉၵေႃႈလႆပၼ်ႁင်းၵူၺ်း။ မိူဝ်ႈၶဝ်ယူႇလီၶိုၼ်းယဝ်ႉၵေႃႈ ၶိုၼ်းသိုပ်ႇႁဵတ်းၵၢၼ်ၽၢႆႇမၼ်းမိူၼ်ၵဝ်ႇ။ ၵူၺ်းၵႃႈ ၸၢႆးမိူင်းတၢင်းႁွင်ႇၼႆႉ ဝူၼ်ႉၶႂၢၵ်ႈၼႃႈၵၢၼ်ထႅင်ႈ မၼ်းၸၢႆးၸင်ႇဢဝ်ငိုၼ်း ဢၼ်ၵဵပ်းႁွမ်လႆႈမႃးၼၼ်ႉ ၶိုၼ်းလူင်းတိုၼ်းထႅင်ႈ။ မၼ်းၸၢႆးၵေႃႈ ၸင်ႇတေႃႇၼမ်ႉၵႂႃႇၸူးထႅင်ႈ မိူင်းတၢင်းၸၢၼ်းသေ ၶိုၼ်းသိုပ်ႇၶၢႆ။ လၢႆးလႆႈမၼ်းၸၢႆးၵေႃႈ တိူဝ်းလိူဝ်မႃးထႅင်ႈ။ ငိုၼ်းဢၼ်လႆႈမႃးထႅင်ႈၸိူဝ်းၼၼ်ႉၵေႃႈ မၼ်းၸၢႆးသိုပ်ႇဢဝ်လူင်းတိုၼ်းထႅင်ႈ တေႃႇၼမ်ႉထိုင် မိူင်းတၢင်းတူၵ်းတၢင်းဢွၵ်ႇ မိူင်းလဵၵ်ႉမိူင်းဢွၼ်ႇ ၸိူဝ်းၼႆႉသေ ၶႂၢၵ်ႈၼႃႈၵၢၼ်မၼ်းၸၢႆးၵႂႃႇ။ ၸၢႆးၵေႃႉဢၼ်ယူႇမိူင်းတၢင်းၸၢၼ်းၼၼ်ႉသမ်ႉ တိုၵ်ႉႁၢပ်ႇၼမ်ႉၶၢႆမိူၼ်ၵဝ်ႇ ဢမ်ႇပႅၵ်ႇဢမ်ႇပိူင်ႈ ဢမ်ႇၶႂၢၵ်ႈၼႃႈၵၢၼ်သင်။ လွင်ႈတႃႇတေဢဝ်ငိုၼ်းႁဵတ်းငိုၼ်းဢၼ်ဝႃႈၼၼ်ႉ မၼ်းမီးလွၵ်းလၢႆးတင်းၼမ် မၼ်းဢမ်ႇမီးပိူင်တၢႆ။ လွင်ႈၵၢၼ်ၵႃႉၶၢႆ ဢမ်ႇၼၼ် လွင်ႈၵၢၼ်ၽုၵ်ႇသွမ်ႈၵေႃႈယဝ်ႉ ပေႃးႁဝ်းမေႃၶႂၢၵ်ႈၼႃႈၵၢၼ် မိူၼ်ၼင်ႇၸၢႆးတၢင်းႁွင်ႇၼၼ်ႉၼႆၸိုင် ဝူၼ်ႉဝႃႈႁဝ်းၵေႃႈတေမီးသဵၼ်ႈတၢင်း တႃႇတေမၢၵ်ႈမီးၶိုၼ်ႈယႂ်ႇၵႂႃႇ လႆႈလူၺ်ႈတၢင်းဝူၼ်ႉၽႂ်တၢင်းဝူၼ်ႉမၼ်း လွၵ်းလၢႆးၽႂ်လွၵ်းလၢႆးမၼ်း။ ယဝ်ႉၵေႃႈ ဢၼ်လီၽၢင်ႉ လွင်ႈၵၢၼ်ၸႂ်ႉၸၢႆႇႁဝ်းၵေႃႈ ပဵၼ်ဢၼ်လွင်ႈယႂ်ႇမိူၼ်ၵၼ်။ ၼႂ်းပပ်ႉလိၵ်ႈဢၼ်ၼိုင်ႈ တႅမ်ႈဝႆႉဝႃႈ ၵူၼ်းဢၼ်ၶိုၼ်ႈယႂ်ႇၶဝ်ၼၼ်ႉ ၶဝ်မေႃၸႂ်ႉၸၢႆႇငိုၼ်း မီးလွင်ႈမီးတၢင်းမၼ်း ၶဝ်ဢမ်ႇသိုဝ်ႉၶူဝ်းၶွင်ၶိုၵ်ႉၶႅမ်ႉ တႃႇမႃးသမ်ႇမႅၼ်ႈၼႄပိူၼ်ႈ။ သင်ဝႃႈၶဝ်မီးငိုၼ်းမႃးတၢၼ်ႇတၢၼ်ႇ တႅၼ်းတီႈတေသိုဝ်ႉၶူဝ်းၶွင် ၶူဝ်းႁွႆႈၶူဝ်းတိုဝ်း ၶူဝ်းၸႂ်ႉဢၼ်ၵႃႈၶၼ်ယႂ်ႇၸိူဝ်းၼၼ်ႉ ၶဝ်တေသိုဝ်ႉပပ်ႉလိၵ်ႈပပ်ႉလၢႆး ဢၼ်တေၼႄသဵၼ်ႈတၢင်း တႃႇတေထိုင်တီႈယိူင်းမၢႆၶဝ်။ ဢမ်ႇၼၼ် ဢဝ်ငိုၼ်းၼၼ်ႉ ၵႂႃႇသိုဝ်ႉၶဝ်ႈပၢင်လဵပ်ႈႁဵၼ်းသေလွင်ႈလွင်ႈ ဢၼ်ၸဝ်ႈၵဝ်ႇသူၼ်ၸႂ်ၼၼ်ႉ။ ပႅၵ်ႇပိူင်ႈၵၼ်တင်းၵူၼ်းထမ်ႇမတႃႇ။ ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ၵူၼ်းထမ်ႇမတႃႇၶဝ်ၼၼ်ႉ ပေႃးဝႃႈမီးငိုၼ်းမႃးတၢၼ်ႇတၢၼ်ႇ မၼ်းၵေႃႈ တၢင်းၶႂ်ႈလႆႈၸိူဝ်းၼၼ်ႉၵေႃႈ တေပေႃႇမႃး။ ပေႃးတႆးၵေႃႉ ၵူၼ်းႁိမ်းႁွမ်း မီးသင်ၵေႃႈ ၶႂ်ႈမီးယိူင်ႈ ၶႂ်ႈသိုဝ်ႉယိူင်ႈ ဢမ်ႇမီးၽႅၼ်ၵၢၼ်ၶၢဝ်းၵႆ။ ဢၼ်ႁဝ်းသိုဝ်ႉမႃးၸိူဝ်းၼၼ်ႉ မီးတီႈပွင်ႇဝႃႈ ႁဝ်းႁဵတ်းႁႂ်ႈၵူၼ်းမၢၵ်ႈမီးၼၼ်ႉ မၢၵ်ႈမီးၶိုၼ်ႈထႅင်ႈ၊ ဢၼ်ၸဝ်ႈၵဝ်ႇၽၢၼ်ယူႇၼၼ်ႉၵေႃႈ ၽၢၼ်လူင်းထႅင်ႈတိၵ်းတိၵ်း။ ပေႃးႁဝ်းသိုဝ်ႉလူတ်ႉသိုဝ်ႉၵႃး သိုဝ်ႉသင်သေဢမ်ႇဝႃႈ ဢၼ်ပူၼ်ႉလိူဝ်ဢဵၼ်ႁႅင်းႁဝ်း ဢၼ်ဢမ်ႇမႅၼ်ႈၸွမ်းၽႅၼ်ၵၢၼ် တႃႇပၢႆးမၢၵ်ႈမီးႁဝ်းၸိူဝ်းၼၼ်ႉ။ ပေႃးႁဝ်းမႃးတူၺ်း ဢပုမ်ႇၸိူဝ်းၼႆႉၵေႃႈ ပဵၼ်တီႈတႅၵ်ႈမၼ်း တႃႇတေၸွႆႈထႅမ် ႁႂ်ႈႁဝ်းမေႃဝူၼ်ႉ မေႃၶႂၢၵ်ႈၼႃႈၵၢၼ်။ သမ်ႉဝႃႈၵၢၼ်ႁဝ်း ဢမ်ႇၸႂ်ႈၵၢၼ်ဢၼ်တၵ်းၼမ်ႉၶၢႆသေတႃႉ မၼ်းၵေႃႈမီးလွၵ်းလၢႆးတင်းၼမ် တႃႇတေၶႂၢၵ်ႈၼႃႈၵၢၼ် ၸိူဝ်းဢၼ်ႁဝ်းၶႃႈတိုၵ်ႉႁဵတ်းယူႇ။ ၵူၺ်းၵႃႈ ဢၼ်လွင်ႈယႂ်ႇသေပိူၼ်ႈ တႃႇတေႁူႉလွၵ်းလၢႆးၸိူဝ်းၼၼ်ႉ ႁဝ်းၶႃႈထုၵ်ႇလီသွၵ်ႈႁႃ ပပ်ႉလိၵ်ႈ ဢၼ်တေၸီႉၼႄသဵၼ်ႈတၢင်းႁဝ်းလႆႈ၊ ထုၵ်ႇလီဢၢၼ်ႇလူလိၵ်ႈၼမ်ဢိတ်းၼိုင်ႈ။ ယွၼ်ႉဝႃႈ မၢင်ၸိူဝ်းမၢင်လွင်ႈ ႁဝ်းဝူၼ်ႉဢမ်ႇဢွၵ်ႇႁင်းၵူၺ်း။ သင်ဝႃႈႁဝ်းဢမ်ႇဢၢၼ်ႇလိၵ်ႈ ဢမ်ႇၼၼ် ထွမ်ႇၶေႃႈၵႂၢမ်းလၢတ်ႈ ၶေႃႈၵႂၢမ်းသွၼ် ၸိူဝ်းဢၼ်ၶိုၼ်ႈယႂ်ႇပူၼ်ႉၵႂႃႇၸိူဝ်းၼၼ်ႉ ၵူၼ်းၸိူဝ်းၼၼ်ႉ ၶဝ်ၵႆႉတႅမ်ႈဝႆႉၼႂ်းလိၵ်ႈ။ ယွၼ်ႉၼၼ်လႄႈ ႁဝ်းထုၵ်ႇလီဢၢၼ်ႇလိၵ်ႈ။ ၵူၺ်းၵႃႈ ၵၢပ်ႈပၢၼ်တေႃႈလဵဝ် ပေႃးႁဝ်းဢမ်ႇၶႂ်ႈဢၢၼ်ႇလိၵ်ႈၼႆ ႁဝ်းၶဝ်ႈထွမ်ႇဝီႇတီႇဢူဝ်ႇ ဢမ်ႇၼၼ် သွၵ်ႈႁႃပပ်ႉလိၵ်ႈ ဢၼ်ပႃးသဵင် ၼႂ်းယူႇထုပ်ႉၵေႃႈလႆႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇဢၼ်ၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ပွၵ်ႈၼႃႈမႃး ၸင်ႇၵွႆႈထူပ်းၵၼ်ထႅင်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။